မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉ ႁဝ်းမႃးလၢတ်ႈထိုင်လွင်ႈ ပၢင်တိုၵ်းၼမ်ႉလၢႆး ၵူၼ်းလဵၼ်ႈၵဝ်ႇၸုမ်းမႅၼ်ႇယူႇ လႄႈတင်း ၵူၼ်းလဵၼ်ႈယၢမ်းလဵဝ် တီႈဢၼ်ပဵၼ်ၶၢဝ်ႇလိုဝ်းလင် ၼႂ်းတူင်ႇဝူင်းသူဝ်ႇသျႄႇမီႇတီႇယႃႇ ယၢမ်းလဵဝ်ၶႃႈ။ တၢင်ႇမိူင်းၶဝ် ဢွၼ်ၵၼ်လဝ်ႈလၢတ်ႈထိုင်လွင်ႈၼႆႉၼႆ သမ်ႉပေႃးတဵမ်ၼႃႈၶၢဝ်ႇလူင်ၵႂႃႇသဵင်ႈ။ ယွၼ်ႉပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉ တေၸူးပီႈၼွင်ႉၶဝ် မႃးတူၺ်းလွင်ႈတၢင်းမၼ်းပဵၼ်ၵႂႃႇပဵၼ်မႃးၸိူင်ႉႁိုဝ် ၼႂ်းတၢင်းႁၼ်ထိုင်ၶႃႈလူး မီးၸိူင်ႉႁိုဝ်ၼႆ တေမႃးလဝ်ႈလၢတ်ႈၼႄပီႈၼွင်ႉၶဝ်ၵႂႃႇၶႃႈ။ ဢွၼ်တၢင်း ယွၼ်းၵႂႃႇလၢတ်ႈထိုင်လွင်ႈ တႄႇပဵၼ်မႃးမၼ်းၶႃႈၼေႃႈ၊ ငဝ်ႈတႄႇပဵၼ်မႃးမၼ်း ပေႃႇသၶူဝ်း လႄႈတင်း ၼိၵ်ႉၵီႇပၢတ်ႉၼႆႉ ၵႂႃႇလဝ်ႈလၢတ်ႈၼႂ်းလၢႆးၵၢၼ်တီႈၼိုင်ႈၶႃႈ။ ၶႃသွင်ၵေႃႉၼႆႉၵေႃႈ ပဵၼ်ၵူၼ်းလဵၼ်ႈၵိုၵ်းပိုၼ်းၸုမ်းမႅၼ်ႇယူႇ တီႈယၢမ်ႈယူႇၸွမ်းၸုမ်းမႅၼ်ႇယူႇမႃး လႄႈတင်း ပေႃႇသၶူဝ်းၶႃႈ ၵေႃႈတင်းၼိူဝ်တီႈႁူဝ်လႅင်လႅင်ၼႆႉၶႃႈၼႃႇ။ မိူဝ်ႈမၼ်းပဵၼ်ၵူၼ်းလဵၼ်ႈၼႆႉ ဢမ်ႇပေႃးလၢတ်ႈသင်ၵႃႈႁိုဝ် ပဵၼ်ၵူၼ်းယူႇယဵၼ်ယဵၼ်ၶႃႈ။ ယဝ်ႉၵေႃႈ ပဵၼ်ၵူၼ်းၶႅၼ်ႇ ၽီတိၼ်ၵတ်ႉၶႅၼ်ႇ ပဵၼ်ၵူၼ်းၵိုၵ်းပိုၼ်း တီႈလၢႆၵေႃႉယုၵ်ႉယွင်ႈၶႃႈၼေႃႈ။ ၵူၺ်းၵႃႈ ဝၢႆးသေ ၵိုတ်းလွင်ႈလဵၼ်ႈမၢၵ်ႇၼင်မႃးၵေႃႈ ၵႆႉလၢတ်ႈၵႄႈၼင်ႇၵဝ်ႇ။ ဢူဝ်ႇၶေႇ ၶႃသွင်ၵေႃႉၼႆႉ ၵႂႃႇလဝ်ႈလၢတ်ႈဝႃႈ ၼႂ်းပွႆးမႅၼ်ႇၶျႅတ်ႉသတႃႇ တႃႇပီႇ တီႈမႅၼ်ႇယူႇ တေၺႃးတင်းၸုမ်းမႅၼ်ႇသီးတီးၼႆႉၼႆ လီႇသၼ်ႇတရူဝ်ႇ မႃႇတီႇၼႅတ်ႉ တေဢဝ်ႁႃႇလၢၼ်းဢမ်ႇယူႇၶႃႈ။ ပေႃးဝႃႈမီးမႃႇတီႇၼႅတ်ႉယူႇ ပေႃးၼႆ မႅၼ်ႇယူႇ မီးတိုဝ်ႉတၢင်းတေပေႉမႅၼ်ႇသီးတီးလႆႈ။ ယဝ်ႉၵေႃႈ ႁႃႇလႅၼ်းၼႆႉ တေပိတ်ႉမၢၵ်ႇၼင်ၶဝ်ႈၵူဝ်း လႄႈတင်း ပိတ်ႉလီႇသၼ်ႇတရူဝ်ႇ မႃႇတီႇၼႅတ်ႉ ၶဝ်ႈၵူဝ်းၸွမ်းၵၼ်ၼႆၶႃႈ။ ႁူမ်ႈပႃးတင်း ၼိၵ်ႉၵီႇပၢတ်ႉၵေႃႈလၢတ်ႈဝႃႈ မႃႇတီႇၼႅတ်ႉ မၼ်းၵေႃႉလဵၵ်ႉၼႃႇ မၼ်းတႅမ်ႇၼႃႇ တိုၼ်းဢဝ်ပေႉႁႃႇလၢၼ်းလႆႈလေႃႇ။ ပဵၼ်ႁိုဝ်ၵေႃႈ ႁႃႇလၢၼ်းတေဢဝ်မၼ်းသႂ်ႇထူင်ၼႆၵေႃႈ လႅၼ်ႈၼႂ်းဝၢင်းမၢၵ်ႇၼင်လႆႈၵွၼ်ႇၼႆ။ ၶေႃႈၵႂၢမ်းၼႆႉ ၶႃႈဝႃႈ မၼ်းလီလၢတ်ႈၶႃႈၼႃႇ၊ မၼ်းဢမ်ႇၸႂ်ႈဝႃႈ မႃးလၢတ်ႈထိုင်လွင်ႈၽီတိၼ် ဢမ်ႇၼၼ်ၵေႃႈ လွင်ႈၽွၼ်းလႆႈပၢင်ၶေႉၶဵင်ႇၸိူင်ႉႁိုဝ်ၶႃႈၼႃႇ။ သင်ၸိူဝ်ႉဝႃႈ မႃႇတီႇၼႅတ်ႉ လဵၼ်ႈလီ လူဝ်ႇလႆႈလဵၼ်ႈႁႂ်ႈၼႆၼႆႉ ပဵၼ်လွင်ႈၼႄႉၼမ်း ပဵၼ်လွင်ႈသင်ႇသွၼ်တႄႉၵေႃႈ ပဵၼ်ထႅင်ႈမဵဝ်းၼိုင်ႈ။ ဢၼ်ၼႆႉသမ်ႉ မၼ်းပဵၼ်လွင်ႈထၢင်ႇလဵၵ်ႉၵၼ် လၢတ်ႈလူလၢႆၼိူဝ်ၵၼ်ၶႃႈ၊ လူလၢႆၼိူဝ်လွင်ႈတူဝ်လဵၵ်ႉတူဝ်ယႂ်ႇၼိူဝ်ၵၼ်။ ႁူမ်ႈပႃးဝႃႈ ႁႃႇလႅၼ်းတေပိတ်ႉမၢၵ်ႇၼင်ၶဝ်ႈၵူဝ်း လႄႈတင်း ပိတ်ႉမႃႇတီႇၼႅတ်ႉၶဝ်ႈၵူဝ်း ၵႂႃႇၸွမ်းၵၼ်ၼႆ။ ဢၼ်ၼႆႉၶႃႈ မၼ်းထၢင်ႇလဵၵ်ႉပိူၼ်ႈၼႃႇ မၼ်းလီလၢတ်ႈဢႃႈ။ ႁဝ်းပဵၼ်ၵူၼ်းၵိုၵ်းပိုၼ်းၵေႃႉၼိုင်ႈၶႃႈ။ ၼႂ်းၵူၼ်းၵိုၵ်းပိုၼ်းၸိူဝ်းၼႆႉၼႆႉ မၼ်းမီးၽွၼ်းယွၼ်ႈတေႃႇၵူၼ်းလဵၼ်ႈပၢၼ်မႂ်ႇယၢမ်းလဵဝ် လၢႆလၢႆၵေႃႉၶႃႈ။ ပေႃးဝႃႈၵူၼ်းၶဝ်ၸိူဝ်းၼႆႉၼႆ ၵူၼ်းၵိုၵ်းပိုၼ်းၸိူဝ်းၼႆႉ မႃးယုၵ်ႉယွင်ႈဢိတ်းဢွတ်းၼႆ ၵူၼ်းလဵၼ်ႈပၢၼ်မႂ်ႇၵေႃႈ တေမီးႁႅင်းၶတ်းၸႂ် ပဵၼ်ၵႂၢမ်းသင်ႇသွၼ်ၼႆ ၶဝ်တေမီးႁႅင်းၶတ်းၸႂ်ၼႃႇ။ ဢၼ်ၼႆႉ လၢတ်ႈၵႂၢမ်းသႄႉၼႄး ၵႂၢမ်းထၢင်ႇလဵၵ်ႉမဝ်မၢင် ၵႂၢမ်းလူလၢႆတေႃႇၼိူဝ်ၵူၼ်းလဵၼ်ႈယၢမ်းလဵဝ်။ ၵွပ်ႈပိူဝ်ႈၼၼ်လႄႈ မႃႇတီႇၼႅတ်ႉၵေႃႈ ဢမ်ႇပဵင်းပေႃးႁၢၼ်ႉၸႂ်လွင်ႈၼႆႉ။ ၼႂ်းပွႆးၼၼ်ႉၵေႃႈ လႆႈႁၼ်မႃႇတီႇၼႅတ်ႉလဵၼ်ႈလီၶႃႈၼေႃႈ ၺႃးၼႂ်းၸုမ်းမႅၼ်ႇသီးတီးၼႆႉ ဢၼ်ၺႃးၵၼ်တင်းႁႃႇလၢၼ်းၵေႃႈ ဢဝ်ပေႉႁႃႇလၢၼ်းလႆႈတင်းမူတ်း ၸဵတ်းၵမ်း ၼႂ်းပွႆးၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မႃႇတီႇၼႅတ်ႉၵေႃႈ ႁဵတ်းၼႄဝႃႈ မၼ်းဢမ်ႇလႆႈ တူဝ်လဵၵ်ႉမၼ်းဢမ်ႇလႆႈငႅမ်ႉ ၸိူင်ႉၼင်ႇတီႈၶႃသွင်ၵေႃႉဝႃႈၼၼ်ႉၵူၺ်းသေဢမ်ႇၵႃး ဝၢႆးသေပွႆးမၼ်းယဝ်ႉၵႂႃႇ ၽူဝ်ၶဝ်ၵေႃႈ မႃးထၢမ်မႃႇတီႇၼႅတ်ႉလွင်ႈၼႆႉၶႃႈၼေႃႈ။ မႃႇတီႇၼႅတ်ႉၵေႃႈလၢတ်ႈဝႃႈ ၶႃႈဢမ်ႇသူၼ်ၸႂ်လေႃႇ လွင်ႈဝႃႈၶႃႈတေလၢတ်ႈၸိူင်ႉႁိုဝ် ၶႃႈယၢမ်ႈလၢတ်ႈယဝ်ႉ ဝႃႈပေႃးဝႃႈမီးလွင်ႈသင် ၶႂ်ႈဢုပ်ႇၵၼ်တင်းၶႃႈ ၶႂ်ႈလၢတ်ႈတင်းၶႃႈၼႆ ထူဝ်းၽူင်းမႃးၸူးၶႃႈၵေႃႈလႆႈ ဢမ်ႇၼၼ် မႃးတီႈႁိူၼ်းၶႃႈၵေႃႈလႆႈ မႃးၼႃႈႁိူၼ်းလႆႈ မႃးလႆႈတႃႇသေႇ 24 ၸူဝ်ႈမူင်း မႃးလႆႈတႃႇသေႇ ပေႃးၶႂ်ႈလၢတ်ႈတေႃႇၵၼ်တင်းၶႃႈၼႆ မႃႇတီႇၼႅတ်ႉလၢတ်ႈလွင်ႈၼႆႉၶႃႈ။ ဝၢႆးသေၼၼ်ႉၵေႃႈ ပဵၼ်ၶၢဝ်ႇငၢဝ်း ၼႂ်းသူဝ်ႇသျႄႇမီႇတီႇယႃႇၼႆႉ သမ်ႉပေႃးၽႄႈၵႂႃႇသဵင်ႈၶႃႈ။ ဝၢႆးၼၼ်ႉ ပေႃႇသၶူဝ်းၵေႃႈ ၶိုၼ်းတႅမ်ႈလိၵ်ႈလူင်းၼႂ်းသတေႃးရီႇ IG မၼ်း ဢိၼ်ႇသတႃႇၵရႅမ်ႇမၼ်းဝႃႈ ၼႂ်းပွႆးၼႆႉ မီးၵူၼ်းမၢင်ၵေႃႉလဵၼ်ႈလီၼႃႇ ၶႃႈယိၼ်းၸူမ်းၸွမ်းမၼ်းတႄႉတႄႉ။ ၵူၺ်းၵႃႈဝႃႈ လွင်ႈဝႃႈတေၸူးၶႃႈမိူဝ်းႁိူၼ်း ဢၼ်ဝႃႈၼၼ်ႉၼႆ ယွၼ်းၵိၼ်ၼမ်ႉၼဵင်ႈ တီႈဢၼ်ဢမ်ႇသႂ်ႇၵိူဝ်ဝၢၼ်ၼႆ မၼ်းၶႂ်ႈဝႃႈၵႂၢမ်းသင်ၵေႃႈဢမ်ႇႁူႉ။ ဢၼ်ၼႆႉ ႁဝ်းၵေႃႈဢမ်ႇႁူႉတီႈပွင်ႇ မၼ်းၶႂ်ႈဝႃႈႁိုဝ်ၶႃႈၼေႃႈ။ ဝၢႆးၼၼ်ႉ ၼိၵ်ႉၵီႇပၢတ်ႉၵေႃႈ ဢွၵ်ႇမႃးလၢတ်ႈထႅင်ႈဝႃႈ မႃးၼႂ်းလၢႆးၵၢၼ်ဢၼ်ၵဝ်ႇၼႆႉၶႃႈ တီႈဢၼ်ၶႃႈလၢတ်ႈလွင်ႈ ႁႃႇလၢၼ်း လႄႈတင်း မႃႇတီႇၼႅတ်ႉၼႆႉလႄႈ မႃးၼႂ်းလၢႆးၵၢၼ်ၼႆႉထႅင်ႈ ယဝ်ႉၵေႃႈလၢတ်ႈဝႃႈ ၼိၵ်ႉၵီႇပၢတ်ႉၶႃႈၼႃႇ ထႅင်ႈၵေႃႉၼိုင်ႈ လႆႈဢဝ်ႁၢင်ႈမႃး လၢတ်ႈဝႃႈ မႃႇတီႇၼႅတ်ႉ ပဵၼ်လုၵ်ႈဢွၼ်ႇၶီႈႁႆႈ ဢီႈသင်ဢိတ်းလၢတ်ႈ ဢီႈသင်ဢိတ်းၵေႃႈဢမ်ႇလႆႈ ၼၼ်ႉၼႃႇ သႄႉၼႄးဢိတ်းၵေႃႈဢမ်ႇလႆႈၼႆ။ တီႈတႄႉမၼ်း ဢမ်ႇၸႂ်ႈၵႂၢမ်းသႄႉၼႄး ဢမ်ႇၸႂ်ႈၵႂၢမ်းတီႈႁဝ်းထုၵ်ႇလီလၢတ်ႈၶႃႈ။ ပဵၼ်ၵူၼ်းလူင်ၵေႃႉၼိုင်ႈ ဢသၢၵ်ႈ 50 ဢေႃႈၼႃႇ မီးလုၵ်ႈမီးလၢင်းဢေႃႈၼႆ ဢမ်ႇထုၵ်ႇလီလၢတ်ႈလႄႈ ၵႂၢမ်းၸိူင်ႉၼႆၼႃႇ။ ၵမ်းၼႆႉ ပေႃႇသၶူဝ်းၵေႃႈ တိုၵ်ႉသိုပ်ႇလၢတ်ႈထႅင်ႈဝႃႈ ပေႃးဝႃႈၸုမ်းမႅၼ်ႇယူႇ တိုၵ်ႉမီးမႃႇတီႇၼႅတ်ႉ ပဵၼ်ၵူၼ်းလဵၼ်ႈထႅဝ်လင် ဢမ်ႇမီးတိုဝ်ႉတၢင်းတေလႆႈၵွၵ်းသူး ယုမ်ႇၶႃႈ။ ၼႆႉ သူပေႉၵႂႃႇၸင်းမႃႇတီႇၼႅတ်ႉ ႁင်းပေႃးတၢၼ်ႇၼၼ်ႉ ဢွၼ်တၢင်းၶႃႈၵေႃႈ လႆႈၸႂ်မႃႇတီႇၼႅတ်ႉၼႃႇ။ ၵူၺ်းၵႃႈဝႃႈ ဝၢႆးလင်ဝႃႈ မၼ်းၵႆႉၸဵပ်းၼႃႇၼႆ ၶႃႈၵေႃႈဝႃႈ မၼ်းလႅပ်ႈတေဢမ်ႇယူႇၵႂႃႇၸွမ်းလႄႈ မၼ်းယူႇႁိုင်။ ၵူၺ်းၵႃႈ ၶႃႈဢမ်ႇတွၼ်ႈၸင်း ဢမ်ႇတွၼ်ႈလဝ်ႈလၢတ်ႈလူလၢႆၼိုင်ႈ မႃႇတီႇၼႅတ်ႉၶႃႈ။ ၵမ်းၼႆႉသမ်ႉ မႃးလၢတ်ႈၸိူင်ႉၼႆထႅင်ႈၶႃႈ။ ဢၢႆႈၵူၼ်းၸိူင်ႉၼႆၼႃႇ ၵူၺ်းၵႃႈဝႃႈ မီးလီဢူဝ်ႇ ၽႃႇတီႇၼၢၼ်ႇၶႃႈၼေႃႈ ပဵၼ်ၵူၼ်းၵိုၵ်းပိုၼ်းထႅင်ႈၵေႃႉၼိုင်ႈ ဢွၵ်ႇမႃးလၢတ်ႈဝႃႈ မႃႇတီႇၼႅတ်ႉ ပဵၼ်ၵူၼ်းတီႈဢၼ်ယၢမ်ႈလႆႈၵွၵ်းသူးၵမ်ႇၽႃႇမႃး ၶိူဝ်းဢမ်ႇလႆႈ ပေႃႇသၶူဝ်း ၼိၵ်ႉၵီႇပၢတ်ႉ ၶိူဝ်းဢမ်ႇယၢမ်ႈလႆႈ ၵွပ်ႈပိူဝ်ႈၼၼ်လႄႈ ယႃႇပေမေႃပိၵ်ႉသူပ်းဝႆႉ ၼႆၶႃႈ။ ၽႃႇတီႇၼၢၼ်ႇၵေႃႈ မႃးလၢတ်ႈႁႄႉၵင်ႈပၼ် မႃႇတီႇၼႅတ်ႉၶႃႈၼေႃႈ။ ၼႆၶႃႈ ပဵၼ်လွင်ႈတၢင်းတီႈ တီႈတႄႉမၼ်းၼႆႉ မၼ်းယူႇဢဝ်ပႄႉၸုမ်းမႅၼ်ႇသီးတီး ဢၼ်ပဵၼ်ၽူႈၶႄႉၶဵင်ႇၵၼ် ယူႇမိူင်းလဵဝ်ၵၼ်ၼၼ်ႉၼႆ တၢၼ်ႇတေလႆႈၸူမ်းသိူဝ်း ၵူၺ်းၵႃႈဝႃႈ သမ်ႉမႃးၺႃးလွင်ႈၸိူင်ႉၼႆၶႃႈ။ ပီႈၼွင်ႉ မႃးပဵၼ်ပၼ်ႁႃၵၼ် မီးပၼ်ႁႃၵၼ် ဢႃႇၼေႃႈ တင်းၵူၼ်းလဵၼ်ႈၵိုၵ်းပိုၼ်းလႄႈ တင်းၵူၼ်းလဵၼ်ႈယၢမ်းလဵဝ် တီႈဢၼ်ဢမ်ႇၶဝ်ႈႁူၶဝ်ႈတၢင်းၵၼ် ၵေႃႈပႂ်ႉတူၺ်းၶႃႈဝႃႈ ပၢင်တိုၵ်းၼမ်ႉလၢႆးၼႆႉ မၼ်းတေယဝ်ႉၵႂႃႇၸိူင်ႉႁိုဝ်ၼႆၶႃႈၼေႃႈ။ ပီႈၼွင်ႉၶဝ်ၶႃႈလူး မီးတၢင်းထိုင်ၸိူင်ႉႁိုဝ်ၶႃႈ လွင်ႈၼႆႉ ပၼ်ၶွမ်ႇမႅၼ်ႉမႃးလႆႈၶႃႈၼႃႈ။ ပိူဝ်ႈတႃႇပေႃးရိသတ်းမႅၼ်ႇယူႇၶဝ် ၼၼ်ႉၵေႃႈ ပေႃးရိသတ်းတၢင်ႇၸုမ်း တီႈမီးတၢင်းထိုင်ၸိူင်ႉႁိုဝ်ၵေႃႈ ၶွမ်ႇမႅၼ်ႉမႃးလႆႈၶႃႈၼေႃႈ။ ပိူဝ်ႈတႃႇဝႃႈ ၼႂ်းႁူဝ်တူင်ႇၵၼ်ၼႆႉၶႃႈ မႂ်ႇသုင်ၶႃႈ။